မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ႁဝ်းၶႃႈ မႃးတူၺ်း ငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈ ဢိတ်းၼိုင်ႈ။ လၢႆၶၢဝ်းမႃး ႁဝ်းၶႃႈၵေႃႈ လၢတ်ႈလွင်ႈၼွၵ်ႈမိူင်းၶႃႈၼေႃႈ။ ၵူၺ်းၵႃႈ ၶမ်ႈၶိုၼ်းၼႆႉၵေႃႈ တေမႃးလၢတ်ႈလွင်ႈ ပၼ်ႁႃၼႂ်းမိူင်းႁဝ်းၶႃႈ ဢိတ်းၼိုင်ႈၶႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းလွင်ႈ ၶဵင်ႈၶႅင်ၵၢၼ်သိုၵ်းၵၼ် တင်းတပ်ႉသိုၵ်း TNLA လႄႈ တင်းတပ်ႉသိုၵ်း SSPP ယဝ်ႉၵေႃႈ တင်းတပ်ႉသိုၵ်း SSPP လႄႈ တပ်ႉသိုၵ်းၶၢင် KIA ယဝ်ႉၵေႃႈ တပ်ႉသိုၵ်း SSPP လႄႈ တပ်ႉသိုၵ်းၵူဝ်းၵၢင်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ လႆႈဝႃႈ ၶဵင်ႈႁႅင်းသိုၵ်းဝႆႉယူႇ သၢမ်ၼႃႈၶႃႈၼေႃႈ။ တၢင်းၼိုင်ႈၼႆႉၵေႃႈ တေပဵၼ်ၵူဝ်းၵၢင်ႉ ဢၼ်ၼၼ်ႉၵေႃႈ ၵူဝ်းၵၢင်ႉၵေႃႈ ၶတ်းၸႂ်တႃႇတေလုၵ်ႉလၢမ်း ဢဝ်ၼႃႈတီႈၶွင် SSPP ထႅင်ႈတၢင်းၼိုင်ႈၵေႃႈ TNLA ၵေႃႈ ၼႂ်းဝဵင်းၵျွၵ်ႉမႄးၼႆႉ မၢင်သုၼ်ႇၵေႃႈ မီးလွင်ႈၶဵင်ႈၶႅင်ၵၼ် တႄႉတႄႉမၼ်းၵေႃႈ ဢမ်ႇၸႂ်ႈၼႂ်းဝဵင်းၶဝ်ၶႃႈၼေႃႈ၊ မၼ်းပဵၼ်ၼႂ်းသၢႆဝၼ်းၼွၵ်ႈမၼ်း။ ၸိူင်ႉၼႆ TNLA ၶဝ်ၵေႃႈ ၶဝ်လၢတ်ႈဝႃႈ မၼ်းပဵၼ်တီႈၼႃႈတီႈၽွင်းငမ်းၵုမ်းၵမ်ၶွင် TNLA ႁႂ်ႈ SSPP သုတ်ႉထွႆဢွၵ်ႇပၼ် ၼႂ်းၼႄႇဝဵင်းၵျွၵ်ႉမႄး။ ဢၼ်ၼၼ်ႉၵေႃႈ တၢင်းၼိုင်ႈ တီႈဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႆႈၶဵင်ႈၶႅင်ႁႅင်းသိုၵ်းဝႆႉယူႇၶႃႈၼေႃႈ။ ၵမ်းၼႆႉ သိုၵ်းၶၢင်ၵေႃႈ ဝၢႆးသေလႆႈမႃးၸွႆႈတင်း PDF ၶဝ် တေႃႇသူႈ တင်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼႆႉ တႄႉၵေႃႈ ၸိုဝ်ႈဝႃႈ ၶဝ်ႈမႃးတိုၵ်းၼႂ်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼႆႉၶႃႈၼေႃႈ၊ မၼ်းပဵၼ်ၸွမ်းသၢႆသဵၼ်ႈတၢင်း ဢၼ်ႁဵတ်းႁႂ်ႈမိူင်းၵုတ်ႈလႄႈ မိူင်းမိတ်ႈ တေၶဝ်ႈၸူးၵၼ်။ သိုၵ်းၶၢင်ၵေႃႈ ၶဝ်ႈမႃးယူႇၼႂ်းဝူင်ႈၵၢင်ၼႆႉၶႃႈၼေႃႈ၊ ၼႂ်းဝူင်ႈၵၢင်သွင်ဝဵင်းၼႆႉ တေမီးပႃး PDF ၶႃႈၼေႃႈ။ ပေႃးဝႃႈ ဝဵင်းမိူင်းၵုတ်ႈလႄႈ ဝဵင်းမိူင်းမိတ်ႈလႄႈ မိူဝ်ႈလဵဝ်တႄႉ မၼ်း ပေႃးဝႃႈ ၼႂ်းဝဵင်းမၼ်းတႄႉ သိုၵ်းမၢၼ်ႈယိုတ်းလႆႈမူတ်းယဝ်ႉၶႃႈၼၼ်ႉၼေႃႈ။ ၵူၺ်းၵႃႈ PDF ၶဝ်သမ်ႉယူႇတၢင်းသၢႆၼွၵ်ႈမၼ်း၊ KIA ၶဝ်ၵေႃႈ သမ်ႉၶဝ်ႈမႃးယူႇၸွမ်းထႅင်ႈ။ လၢႆမိူၼ်ၸိူင်ႉၼင်ႇ ပွတ်းသၢႆသီႇပေႃႉ ၸိူဝ်းၼႆႉၵေႃႈ KIA ၶဝ်ၵေႃႈ သမ်ႉၶႂ်ႈလုၵ်ႉလၢမ်းၶဝ်ႈမႃး၊ SSPP ၵေႃႈ ဢမ်ႇၶႂ်ႈပွႆႇၽႃႉ။ ႁဵတ်းသင်လႄႈ ၵူဝ်းၵၢင်ႉၶဝ် TNLA ၶဝ် KIA ၶဝ် ၶႂ်ႈၶီႇပဝ်ႇၼႃႈလိၼ် SSPP လႃႇၼႆ ယွၼ်ႉပိူဝ်ႈ ဢၼ်ၸိူဝ်း SSPP ၵုမ်းၵမ်ယူႇၸိူဝ်းၼၼ်ႉၼႆႉ မၼ်းတိုၵ်ႉမီးပိုၼ်ႉတီႈ ၶူဝ်းၶွင်တႂ်ႈလိၼ်ဝႆႉယူႇ တင်းၼမ်ၼၼ်ႉၶႃႈၼေႃႈ။ ဝႃႈတေပဵၼ် မေႃႇၶမ်းၼႆႉ ရႄႈထၢတ်ႈ လၢႆလၢႆၸိူဝ်ႉလၢႆလွင်ႈၼၼ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ ၶဝ်ၵေႃႈ ၶႂ်ႈၶီႇတၢင်းၼၼ်ႉ။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇႁူႉတေလႆႈငၢၵ်ႈတၢင်းလႂ်ၼၼ်ႉၶႃႈၼေႃႈ။ ၽၢႆႇလႂ်ၵေႃႈ လႆႈယၼ်ဝႆႉၼေႃႈ။ မိူၼ်ၸိူင်ႉသိုၵ်းၶၢင်ၵေႃႈ မိူဝ်ႈတၢင်းၼႆႉ မိူဝ်ႈၽွင်းၶၢဝ်းယၢမ်း သိုၵ်းၶၢင် KIA လႄႈတင်း TNLA တင်းၵူဝ်းၵၢင်ႉၶဝ်ၼေႃႈ၊ တင်း TNLA တင်းၵူဝ်းၵၢင်ႉၶဝ် ႁူမ်ႈမိုဝ်းၵၼ်ၼႆၵေႃႈ ဢၼ်တေမၢင်ႇသိုၵ်းၶၢင်။ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၵေႃႈ မၢင်ႇသိုၵ်းၶၢင်ၼႆ။ မိူဝ်ႈယၢမ်းၼၼ်ႉၼႆႉ သိုၵ်းၶၢင်ၼႆႉ ယွၼ်းတၢင်းႁူမ်ႈမိုဝ်း တီႈပႃႇတီႇမႂ်ႇသုင်ၸိုင်ႈတႆးသေလႄႈ တွၼ်ႈတႃႇမီးဢဵၼ်ႁႅင်း တႃႇတေၸၢင်ႈတေႃႇလွင်း မိူဝ်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေၺႃးသိုၵ်းၵူဝ်းၵၢင်ႉ တင်း TNLA ႁူမ်ႈမိုဝ်းၵၼ်ၼႆၵေႃႈ တေလိုပ်ႈ SSPP တၢင်းၼိုင်ႈ။ ၵမ်းၼႆႉ သိုၵ်းၶၢင်ၵေႃႈ တေၺႃးထႅင်ႈတၢင်းၼိုင်ႈၼႆ။ တႄႇဝႃႈ သိုၵ်းၶၢင်ၵေႃႈ ယိုၼ်ႈမိုဝ်းၶဝ်ႈႁႃ ပႃႇတီႇမႂ်ႇသုင်ၸိုင်ႈတႆးသေ ဢုပ်ႇၵၼ်။ ဝၢႆးသေ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းၶၢင် ဢုပ်ႇၵၼ်ယဝ်ႉၼၼ်ႉၼႆ သိုၵ်းၵူဝ်းၵၢင်ႉလႄႈ တင်း TNLA ၼၼ်ႉၵေႃႈ လူတ်းယွၼ်ႇလွင်ႈတႃႇတေတိုၵ်းတေႃႇၶၢင် ယဝ်ႉၵေႃႈ လူတ်းယွၼ်ႇလွင်ႈတႃႇတေတိုၵ်းတေႃႇ SSPP။ ပွင်ႇဝႃႈ ႁၼ်ဝႃႈ SSPP ၼႆႉ တေတၼ်းၶၢင်ၶဝ်ႈမႃး ပေႃးၵႂႃႇတိုၵ်း SSPP ၼႆ။ ၵမ်းၼႆႉ ပေႃးၵႂႃႇတိုၵ်းသိုၵ်းၶၢင် သိုၵ်းၶၢင်ၵေႃႈ တေၸၼ် SSPP ၶိုၼ်ႈမႃး။ ပေႃး SSPP လႄႈ သိုၵ်းၶၢင် ႁူမ်ႈၵၼ်မႃးၼႆ မၼ်းတေပဵၼ်ဢဵၼ်ႁႅင်းဢၼ်ၼိုင်ႈ တႃႇတေႁဵတ်းႁႂ်ႈၵူဝ်းၵၢင်ႉၶဝ် ဢမ်ႇၸၢင်ႈထူဝ်းႁႅင်းသိုၵ်းလႆႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ၵူဝ်းၵၢင်ႉလႄႈ တင်း TNLA ၵေႃႈ လႆႈၵိုတ်းလူင်းၵႂႃႇ လွင်ႈတႃႇတေလိုပ်ႈလမ်း SSPP ဢွၵ်ႇမိူင်းတႆးပွတ်းႁွင်ႇၶႃႈၼေႃႈ။ ၵမ်းၼႆႉ ဝၢႆးသေသိုၵ်းၶၢင်ၼႆႉ ဢမ်ႇလႆႈမီးပၼ်ႁႃတေႃႇ TNLA ယဝ်ႉ ယဝ်ႉၵေႃႈ ဢမ်ႇပေႃးလႆႈမီးပၼ်ႁႃတေႃႇသိုၵ်းၵူဝ်းၵၢင်ႉယဝ်ႉၼၼ်ႉၼႆ သမ်ႉတေၶတ်းၸႂ်မႃးႁိမ်ဢဝ် ယဵပ်ႇဢဝ်ၼႃႈလိၼ်ၶွင် SSPP ၼေႃႈ။ SSPP ၵေႃႈ လႆႈႁၢမ်ႈဝႆႉယူႇၼေႃႈ ၸင်ႇဝႃႈ ၶဵင်ႈႁႅင်းသိုၵ်းဝႆႉယူႇၼၼ်ႉၶႃႈၼေႃႈ။ ပွင်ႇဝႃႈ ၼႂ်းတပ်ႉသိုၵ်းတႆး SSPP/SSA ၼၼ်ႉၼႆ လႆႈထုၵ်ႇ လၢႆလၢႆၽၢႆႇၼႆႉ တႃႇတေလိုပ်ႈလမ်းႁႂ်ႈဢွၵ်ႇ ၼႂ်းမိူင်းတႆးပွတ်းႁွင်ႇ ယဝ်ႉၵေႃႈ ႁႂ်ႈမႃးယူႇပွတ်းၵၢင်လႄႈ ပွတ်းၸၢၼ်းၼၼ်ႉၶႃႈၼေႃႈ။ ပေႃးဝႃႈ ၶဝ်လိုပ်ႈလႆႈပွတ်းၵၢင် ပေႃးၶဝ်လိုပ်ႈလႆႈ SSPP ပွတ်းႁွင်ႇတင်းသဵင်ႈ SSPP တႄႉၵေႃႈ တေလႆႈမႃးၶိင်ႇၵၼ်တင်း RCSS ယူႇၵၼ်တင်းၸၢၼ်း။ မိူဝ်ႈလဵဝ်ၼႆႉ ငဝ်ႈငုၼ်းၶွင် SSPP ၵေႃႈ မၼ်းၵေႃႈယူႇတၢင်းၸၢၼ်းယူႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈႁႆးၼႆႉၵေႃႈ မၼ်းပဵၼ်ၼႂ်းၼႄႇၵေးသီးၼေႃႈ၊ ၼႄႇၵေးသီးၼႆႉၵေႃႈ မၼ်းပဵၼ်မိူင်းတႆးပွတ်းၸၢၼ်း ၵေႃႈလႆႈဝႃႈပဵၼ်ပွတ်းၵၢင်ၵေႃႈဝႃႈလႆႈၼၼ်ႉၶႃႈၼေႃႈ။ တႄႇဝႃႈတီႈၼႆႈၼႆႉ SSPP ၵေႃႈဢမ်ႇယွမ်းႁႂ်ႈၵေႃႈ တိုၵ်ႉၶဵင်ႈဝႆႉၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၵူဝ်းၵၢင်ႉ TNLA KIA ငူပ်ႉငီႉလႆႈသိုၵ်းမၢၼ်ႈလႆႈလီ ၸိူဝ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈၶဝ်လိုပ်ႈ SSPP ဢွၵ်ႇတၢင်းႁွင်ႇ ၵေႃႈၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇၵေႃႈ ဢမ်ႇပႆႇငူပ်ႉငီႉသိုၵ်းမၢၼ်ႈလႆႈတႄႉတႄႉ၊ မၼ်းပဵၼ်ၵၢၼ်တေႃႇလွင်း ၵၢၼ်ၵိုတ်းတိုၵ်းၵၼ်ၵူၺ်းၼေႃႈ၊ မၼ်းပႆႇၸႂ်ႈၵၢၼ်ၵိုတ်းသိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈသိုၵ်းသၢမ်ၸုမ်းၵေႃႈ ပႆႇၸၢင်ႈပိုတ်ႇပၢင်တိုၵ်းတေႃႇ SSPP တႄႉတႄႉ ၼင်ႇၵဝ်ႇၶႃႈၼေႃႈ။ ပေႃးမႃးတူၺ်းငဝ်းလၢႆးမၼ်း ၵမ်းၼႆႉ သိုၵ်းမၢၼ်ႈၵေႃႈ ပေႃးတေမီးပႃႇတီႇမႂ်ႇသုင်ၸိုင်ႈတႆးၼႆႉ သိုၵ်းမၢၼ်ႈၵေႃႈ တေဢမ်ႇၸၢင်ႈၵုမ်းၵမ်ၼႃႈလိၼ်လႆႈ။ ပေႃးဝႃႈသိုၵ်းမၢၼ်ႈၶဝ်ႈၵႂႃႇ ၼႂ်းၼႃႈတီႈၸိူဝ်းၼၼ်ႉၵေႃႈ တေၺႃးပၢင်တိုၵ်း၊ ပေႃးပႃႇတီႇမႂ်ႇသုင်ၸိုင်ႈတႆးၶဝ်ႈၵႂႃႇ မၼ်းပဵၼ်ၸၢဝ်းၶိူဝ်းၼင်ႇၵၼ် ၶဝ်ၸိူဝ်းၼၼ်ႉၵေႃႈ တေဢမ်ႇၸၢင်ႈတိုၵ်းတႄႉတႄႉ။ ဢၼ်ၼၼ်ႉၵေႃႈ ပွင်ႇဝႃႈ သိုၵ်းမၢၼ်ႈၵေႃႈ ၸႂ်ယႂ်ႇပႃႇတီႇမႂ်ႇသုင်ၸိုင်ႈတႆးၼႃႇ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပေႃးတိုၵ်ႉမီးသိုၵ်းမၢၼ်ႈလႆႈ ၶဝ်ၸိူဝ်းၼႆႉ ပႆႇၸၢင်ႈမႃးတိုၵ်း။ ယွၼ်ႉပိူဝ်ႈ ပေႃးဝႃႈမႃးတိုၵ်း SSPP ယဝ်ႉၵေႃႈ ၸၢင်ႈလႆႈတိုၵ်းပႃးသိုၵ်းမၢၼ်ႈ တေလႆႈတိုၵ်းသွင်ၽၢႆႇ။ တၢင်းၽၢႆႇၸၢဝ်းၶိူဝ်းၵေႃႈ ဢမ်ႇပႆႇၸၢင်ႈတိုၵ်း SSPP။ သင်ဝႃႈ SSPP လႆႈသိုၵ်းမၢၼ်ႈၼႆ ႁူမ်ႈမၼ်းၼၼ်ႉတႄႉၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ တင်းသွင်ၽၢႆႇၼႆႉ မၼ်းၵႃႈလႆႈပိုင်ႈဢိင်ၵၼ် လူၺ်ႈငဝ်းလၢႆးၼၼ်ႉၶႃႈၼေႃႈ။ ငဝ်းလၢႆးၵၢၼ်မိူင်း မၼ်းမီးမႃးၸိူင်ႉၼႆ။ ပေႃးဝႃႈမီးသိုၵ်းမၢၼ်ႈၼေႃႈ လၢႆလၢႆၸုမ်းၸိူဝ်းၼၼ်ႉ ၶဝ်ငူပ်ႉငီႉသိုၵ်းမၢၼ်ႈလႆႈလီဢႃႈ မိူဝ်ႈၼၼ်ႉတႄႉၵေႃႈ ၶဝ်တေၸၢင်ႈတိုၵ်း SSPP ၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးတီႈၼႆႈ ဝႃႈသိုၵ်းၵူဝ်းၵၢင်ႉၶဝ် TNLA ၶဝ် ၶၢင် KIA ၶဝ်ၼႆႉ ၶၢင် KIA ၼႆႉၵေႃႈ မၼ်းပဝ်ႉမၢႆသုင်သုတ်းၶွင်မၼ်းၼႆႉ ယိူင်းဢၢၼ်းဢဝ် ဝဵင်းမိူင်းယေႃ တင်းသဵင်ႈၼေႃႈ။ ဝဵင်းယေႃၼႆႉၵေႃႈ တေပဵၼ်ၼႂ်းၼႄႇလႃႈသဵဝ်ႈဢေႃႈၶႃႈၼႃႇ။ ၵေႃႈမႄႈ တၢင်းမိူင်းမိတ်ႈၸိူဝ်းၼႆႉ သိုၵ်းၶၢင်ၼႆႉ ၶဝ်ၵေႃႈယူႇမႃးႁိုင်ၶႃႈၼေႃႈ။ မိူၼ်ၸိူင်ႉၼင်ႇတၢင်း သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉ သိုၵ်းၶၢင်ၶဝ်ၵေႃႈယူႇမႃးႁိုင်ယဝ်ႉၶႃႈၼေႃႈ။ ၵမ်းၼႆႉ သမ်ႉလုၵ်ႉလၢမ်းမႃးထိုင်တၢင်း ပွတ်းသၢႆသီႇပေႃႉၼေႃႈ။ သိုၵ်းထႅင်ႈတၢင်းၼိုင်ႈၵေႃႈ ၶႂ်ႈလုၵ်ႉလၢမ်းၵႂႃႇထိုင်တၢင်း ပွတ်းသၢႆမိူင်းယႆ။ ၵမ်းၼႆႉ ပေႃးဝႃႈမီးပႃႇတီႇမႂ်ႇသုင်ၸိုင်ႈတႆးယူႇဝႆႉၸိူင်ႉၼႆၼႆ သိုၵ်းမၢၼ်ႈၼႆႉ တေဢမ်ႇၵုမ်းၵမ်လႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ သိုၵ်းမၢၼ်ႈၵေႃႈ ပႆႇၸၢင်ႈပွႆႇႁႂ်ႈ ပႆႇၸၢင်ႈတိုၵ်းၵၼ်တင်း SSPP ၼၼ်ႉၶႃႈၼေႃႈ။ တႄႉဝႃႈ တူၺ်းငဝ်းလၢႆးမၼ်းတီႈၼႆႈသေ ႁဵတ်းႁႂ်ႈငဝ်းလၢႆးမိူင်းတႆး မိူင်းတႆးပွတ်းႁွင်ႇၶႃႈဝႃႈၼေႃႈ၊ မိူင်းတႆးပွတ်းႁွင်ႇၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼွၼ်းလပ်းလိုမ်းတူဝ်ဢမ်ႇလႆႈ မၼ်းၵေႃႈတေလႆႈႁၢင်ႈႁႅၼ်းပႆတႃႇသေႇ။ မိူဝ်ႈလဵဝ်ၼႆႉ ပၼ်ႁႃမၼ်းတႄႉ မၼ်းပဵၼ်လွင်ႈၶူဝ်းၶွင်တႂ်ႈလိၼ်ၼၼ်ႉၶႃႈၼေႃႈ၊ လွင်ႈယႂ်ႇတီႈသုတ်းၶႃႈၼေႃႈ။ ၵမ်းၼႆႉယဝ်ႉၵေႃႈ လွင်ႈၽၢႆႇမႄႈၼမ်ႉ ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းတေမီးၽႅၼ်ၵၢၼ်ၽၢႆႇမိူင်းၶႄႇၶဝ် တႃႇတေတဵင်ၽၢႆၼမ်ႉၼႂ်းမိူင်းတႆးႁဝ်းၶႃႈၼေႃႈ၊ ဢမ်ႇဝႃႈတေပဵၼ်ၽၢႆယေးယွၼ်ႇလႃႈ ဢမ်ႇဝႃႈတေပဵၼ်ၽၢႆတၢင်းယေးယွၼ်ႇၼႆႉ ဢမ်ႇဝႃႈတေပဵၼ်ၽၢႆၼမ်ႉတူႈၼႆႉ ၸိူဝ်းၼႆႉ ဢမ်ႇဝႃႈတေပဵၼ်သၢႆသီႇပေႃႉၼႆႉ မိူင်းၶႄႇၶဝ်ၼႆႉ ၶဝ်မီးဝႆႉယိူင်းဢၢၼ်း တႃႇတေလူင်းတိုၼ်းလၢင်းႁဵတ်းၽၢႆၼေႃႈ၊ ႁဵတ်းၽၢႆၼမ်ႉ တႃႇတေသူင်ႇၾႆးၾႃႉၶဝ်ႈမိူင်းၶႄႇ။ ၵမ်းၼႆႉ ပေႃးဝႃႈၶဝ်ပၢၵ်ႈလႆႈပႃႇတီႇမႂ်ႇသုင်ၸိုင်ႈတႆး မီးပႃႇတီႇမႂ်ႇသုင်ၸိုင်ႈတႆးၵုမ်းၵမ်လႆႈၼႆႉ ပေႃးဝႃႈတၢင်ႇတၢဝ်းၶိူဝ်းၸိူဝ်းၼႆႉမႃးၵုမ်းၵမ်လႆႈၼႆႉ မိူၼ်ၸိူင်ႉဝႃႈ မႄႈၼမ်ႉႁဝ်းၸိူဝ်းၼႆႉၵေႃႈ တေဢမ်ႇလွတ်ႈၽေးၼၼ်ႉၶႃႈၼေႃႈ။ သင်ဝႃႈၶဝ်တေတဵင်ၽၢႆ ပေႃးတဵင်ၽၢႆလႆႈၼႄႈၼွၼ်းၼေႃႈ တေတုမ်ႉတိူဝ်ႉတေႃႇၵူၼ်းမိူင်းဢႃႈ။ ပေႃးဝႃႈၼမ်ႉၼၼ်ႉဢမ်ႇလူၼ်ႉၽၢႆ ၸၢဝ်းႁႆႈၸၢဝ်းၼႃးၵေႃႈ ၼမ်ႉႁႅင်ႈ ဢမ်ႇၸၢင်ႈသၢင်ႈၼမ်ႉၼႃးလႆႈ။ ပေႃးၼမ်ႉလူၼ်ႉၽၢႆမႃးႁႅင်းၼႃႇ ပိူဝ်ႈၶဝ်ႈႁိုဝ်ၶဝ်ႈၽူၼ် ၼမ်ႉၵေႃႈတေထူမ်ႈႁႆႈထူမ်ႈၼႃး ထူမ်ႈပႃးၵူၼ်းမိူင်းႁဝ်းၶႃႈ။ ၽွၼ်းလီတဵင်ၽၢႆၼၼ်ႉ မၼ်းတေမီးယူႇမဵဝ်းလဵဝ်ဝႆႉ လႆႈၾႆးၾႃႉ။ ၵူၺ်းၵႃႈ ၾႆးၾႃႉၼၼ်ႉၵေႃႈ ပေႃးၶႃႈမႃးတူၺ်း မိူၼ်ၸိူင်ႉၼင်ႇ တၢတ်ႇၵႅင်းတွင်းၸိူဝ်းၼႆႉ ႁဵတ်းၾႆးၾႃႉ ၵူၺ်းၵႃႈ တႃႇၵူၼ်းမိူင်းတႄႉ ဢမ်ႇပေႃးလႆႈၽွၼ်းၼႆတႄႉၶႃႈၼေႃႈ။ ဢၼ်တေလႆႈၾႆးၾႃႉၵႅင်းတွင်းၵေႃႈ မၼ်းဢေႇၶႃႈၼေႃႈ။ မၼ်းၸင်ႇဝႃႈ မီးငဝ်ႈ မၼ်းၸင်ႇလႆႈၶႃႈဝႃႈ ၸိူင်ႉၼႆၵေႃႈ လႆႈၸႂ်ႉၾႆးၾႃႉၵႅင်းတွင်းယူႇ ဝႃႈၵေႃႈၼေႃႈ။ မၼ်းၸင်ႇဝႃႈ မိူင်းၵိုင်ၸိူင်ႉၼႆၵေႃႈ လႆႈၸႂ်ႉမၢင်သုၼ်ႇၶႃႈၼေႃႈ။ မၢင်သုၼ်ႇၵေႃႈ လႆႈၸႂ်ႉၾႆးလွႆၵေႃႇၼၼ်ႉၶႃႈၼေႃႈ။ တႄႇဝႃႈ တီႈၼႆႈၼႆႉ ၾႆးၾႃႉတႄႉ ၽႂ်ၵေႃႈၶႂ်ႈမၼ်းလႆႈၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈတုမ်ႉတိူဝ်ႉၼၼ်ႉတႄႉ မၼ်းလူဝ်ႇလႆႈၾၢင်ႉသတိတႄႉတႄႉၼႃႇၶႃႈၼေႃႈ။ ပေႃးဝႃႈ ၽၢႆႇၼမ်ႉၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ႁဝ်းယုၵ်ႉၼိဝ်ႉတႅၵ်ႈ မိူၼ်ၸိူင်ႉၼင်ႇ မိူင်းပႃႇၵိသထၢၼ်ႇလႄႈ မိူင်းဢိၼ်ႇတိယၶႃႈၼေႃႈ။ ဢၼ်ၼၼ်ႉ ႁဝ်းၶႃႈယုၵ်ႉၼိဝ်ႉတႅၵ်ႈမၼ်း မိူင်းပႃႇၵိသထၢၼ်ႇလႄႈ ဢိၼ်ႇတိယၼႆႉ ယွၼ်ႉပိူဝ်ႈ မႄႈၼမ်ႉၼႆႉ ယူႇတီႈၼႂ်းမိူင်းဢိၼ်ႇတိယၼေႃႈ။ ၵမ်းၼႆႉ ဢိၼ်ႇတိယၼႆႉ မႃးၵၼ်ႈၽၢႆဝႆႉၸိူင်ႉၼႆ။ ပေႃးဝႃႈ ဢိၼ်ႇတိယၼႆႉ ဢမ်ႇၶႂ်ႈႁႂ်ႈ ပႃႇၵိသထၢၼ်ႇၼၼ်ႉ မီးၼမ်ႉၸႂ်ႉ ၼႂ်းၵၢၼ်ႁႆႈၵၢၼ်ၼႃးၵေႃႈ ဢိၼ်ႇတိယၵေႃႈ တေပိၵ်ႉၽၢႆဝႆႉ ပွႆႇႁႂ်ႈၼမ်ႉၼႆႉ ယိုင်ႈတဵမ်ၽၢႆဝႆႉ တေႃႇတေလူၼ်ႉလူင်းၵႂႃႇ။ ပေႃးဢမ်ႇပႆႇတဵမ်ၽၢႆၵေႃႈ ပႆႇလူၼ်ႉလူင်းၵႂႃႇ။ ၵေႃႈၼႆ ပေႃးၶဝ်ႁိုဝ်မႃးၼႆ ဢိၼ်ႇတိယၼႆႉ တေၶင်ၼမ်ႉသႂ်ႇ ပႃႇၵိသထၢၼ်ႇ။ တႄႇဝႃႈ ၼႂ်းမိူင်းပႃႇၵိသထၢၼ်ႇ မၢင်မိူင်းၼၼ်ႉ သင်ၸိူဝ်ႉဝႃႈ ၶဝ်ပဵၼ်ပၢင်တိုၵ်းၵၼ်မႃးၼႆ ဢိၼ်ႇတိယၼႆႉ ၽွမ်ႉတႃႇတေပွႆႇၽၢႆၼမ်ႉၼႆႉသေလႄႈ ၼမ်ႉထူမ်ႈသႂ်ႇ ပႃႇၵိသထၢၼ်ႇ လၢႆမိူင်းၶႃႈၼေႃႈ။ ဢမ်ႇလူဝ်ႇတိုၵ်းၵေႃႈ ဢဝ်ၼမ်ႉၼႆႉထူမ်ႈသႂ်ႇ ပႃႇၵိသထၢၼ်ႇသေလႄႈ ၸူမ်ၼမ်ႉတၢႆ။ ပႃႇၵိသထၢၼ်ႇၵေႃႈ လၢတ်ႈဝႃႈ ပေႃးဢိၼ်ႇတိယပွႆႇၼမ်ႉထူမ်ႈသႂ်ႇမိူင်းႁဝ်းၼႆ ႁဝ်းတေယိုဝ်းၼိဝ်းၶလီးယႃးၼႆႉ ယိုဝ်းသႂ်ႇၼႂ်းမိူင်းဢိၼ်ႇတိယ။ ယွၼ်ႉပိူဝ်ႈပႃႇၵိသထၢၼ်ႇၼႆႉ မၼ်းမီးၼိဝ်းၶလီးယႃးၶႃႈၼေႃႈ။ ၼၼ်ႉၶႃႈ တေယုၵ်ႉၼိဝ်းတႅၵ်ႈမၼ်း တီႈသွင်မိူင်းၼႆႉၼေႃႈ၊ သွင်မိူင်းၼႆႉ တင်းသွင်မိူင်းၼႆႉ မီးၼိဝ်းၶလီးယႃးၵၼ်ၼေႃႈ။ ဢိၼ်ႇတိယလႄႈ ပႃႇၵိသထၢၼ်ႇ မီးၼိဝ်းၶလီးယႃးၵၼ်။ ၵူၺ်းၵႃႈဝႃႈ ဢၼ်ပေႉပုၼ်ႈဝႆႉၼၼ်ႉ မၼ်းပဵၼ်ဢိၼ်ႇတိယၼေႃႈ။ ဢိၼ်ႇတိယၼႆႉ ယွၼ်ႉပိူဝ်ႈသင်ၼႆ ဢိၼ်ႇတိယၼႆႉ မၼ်းမီးၽၢႆၼမ်ႉယူႇဝႆႉတၢင်းၼိူဝ်ၶွင်ပႃႇၵိသထၢၼ်ႇ။ ဢိၼ်ႇတိယၵေႃႈ ယၢမ်ႈလွၵ်ႇၵေႃႈဝႃႈ ပေႃးသူဢမ်ႇယွမ်းၵူႈပၢင်တိုၵ်းၸိူင်ႉၼႆၸိူင်ႉၼႆ ႁဝ်းတေပွႆႇၼမ်ႉၼႆႉ ထူမ်ႈမိူင်းသူၼႆ။ ပေႃးႁဵတ်းၸိူင်ႉၼၼ်မႃးၼႆ ႁႆႈၼႃးလူႉၵွႆ ၵူၼ်းမိူင်းလူႉတၢႆ ၵူၼ်းမိူင်းလႆႈပၢႆႈ ၸူမ်ယူႇတႂ်ႈၼမ်ႉ။ ဢၼ်ၼႆႉၵေႃႈ ပဵၼ်လွင်ႈ မိူၼ်ၸိူင်ႉမိူင်းတႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ပိူၼ်ႈၶတ်းၸႂ် တၢင်းၼိူဝ်ၼႆႉ ၶႄႇၶဝ်တင်ႈ ၶႄႇၶဝ်ၼႆႉ မိူၼ်ၸိူင်ႉၼင်ႇ မႄႈၼမ်ႉၶွင်ၶႃႈၼေႃႈ၊ မႄႈၼမ်ႉၶွင်ၼႆႉ ၶႄႇၶဝ်ႁဵတ်းၽၢႆဝႆႉ လၢႆၽၢႆဢႃႈ။ ယဝ်ႉၵေႃႈ မႃးႁဵတ်းတီႈၼႂ်းမိူင်းလၢဝ်းထႅင်ႈ။ ပေႃးဝႃႈ လူၼ်ႉလႆႈၽၢႆမိူင်းၶႄႇယဝ်ႉ ၸင်ႇၵွႆႈလူၼ်ႉလူင်းမႃးသႂ်ႇၽၢႆမိူင်းလၢဝ်း။ ၵေႃႈၼႆ ပေႃးလူၼ်ႉၽၢႆမိူင်းလၢဝ်းယဝ်ႉ ၸင်ႇၵွႆႈၸၢင်ႈမႃးထိုင်တၢင်း မိူင်းတႆး မိူင်းထႆးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၵမ်းၼႆႉ ႁဵတ်းႁႂ်ႈၼမ်ႉ မိူၼ်ၸိူင်ႉၵူၼ်းမိူင်းထႆး ယူႇၸွမ်းလႅၼ်လိၼ်ၽင်ႇမႄႈၼမ်ႉၶွင်ၼႆႉၵေႃႈ ႁႃၵိၼ်ယၢပ်ႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၸိူင်ႉၼႆၵေႃႈ တေထူပ်းတၢင်းယၢပ်ႇ တႄႇဝႃႈၼႃႇ ယူႇၼႂ်းတႅၵ်ႈၼမ်ႉၼႆႉၶႃႈၼႃႇ ၼမ်ႉမႄႈၼမ်ႉၶွင်ၼေႃႈ။ တႆးႁဝ်းၶႃႈ တေပဵၼ်တၢင်းမႄႈၼမ်ႉၶူင်းၼႃႇ ၼမ်ႉမႄႈၼမ်ႉၶူင်း တၢင်းမႄႈၼမ်ႉၶွင် မၼ်းၸၼ်လဵဝ်ၼၼ်ႉၼႃႇ။ ၵမ်းၼႆႉ ပေႃးဝႃႈ လၢဝ်းၶဝ် ဢမ်ႇပႆႇပဵင်းပေႃး လၢဝ်းၶဝ် ဢမ်ႇပႆႇပိုတ်ႇပႆႇပွႆႇ တၢင်းတႆးၵေႃႈ တေယုပ်ႈယင်းၼႃႇ။ မိူၼ်ၸိူင်ႉၼင်ႇၶဝ် မိူင်းႁဝ်းၶႃႈၼႆႉ ၽၢႆမိူင်းတူၼ်ၼေႃႈ ၽၢႆမိူင်းတူၼ် ၽၢႆမိူင်းသၢတ်ႇ ၽၢႆမိူင်းတူၼ်ၼႃႇၶႃႈၼေႃႈ။ တီႈၼႆႈၵေႃႈ ၶႄႇၶဝ်ၵေႃႈႁဵတ်း ယူႇၼႂ်းၼႃႈတီႈၵုမ်းၵမ်ဝႃႉ။ ၵေႃႈၼႆ ပေႃးဝႃႈၶဝ်တဵင်လႆႈထႅင်ႈ မိူၼ်ၸိူင်ႉၼင်ႇ တွၼ်ႈသၢႆၼမ်ႉတူႈၼႆႉ သၢႆသီႇပေႃႉၼႆႉ သၢႆလႃႈသဵဝ်ႈၼႆႉ ပေႃးဝႃႈမိူင်းၶႄႇၼႆႉ ၵုမ်းၵမ်လႆႈမႄႈၼမ်ႉႁဝ်းတီႈၼႆႈၼႆႉ ၼႃႇ မၼ်းၵေႃႈ ၵႃႈတေလႆႈ သၢင်ႈၶွၼ်ႇ ၵဵပ်းၶွၼ်ႇ ယူႇၼႂ်းၽၢႆႇမၼ်းၶႃႈၼႃႇ။ လုၵ်ႈဢွၼ်ႇၼႆႉ ပေႃးတၢင်းပၵ်းပိူင်သိုၵ်းဝႃႈတႄႉ ပေႃးဢႃႇယုပႆႇထိုင် 18 ၼႆ ပိူၼ်ႈဢဝ်ၶႃႈၼေႃႈ၊ ပေႃးပိူင်သိုၵ်းဝႃႈၶႃႈၼႃႇ။ ၵူၺ်းၵႃႈဝႃႈ သိုၵ်းမိူင်းႁဝ်းၶႃႈၼႆႉ ႁဝ်းလူဝ်ႇလႆႈပွင်ႇၸႂ်ဝႃႈ မၼ်းပဵၼ်သိုၵ်းၵူၼ်းထိူၼ်ႇ၊ ဢမ်ႇမီးပၵ်းပိူင်ဢၼ်လႂ် တီႈပဵၼ်မႃးၵုမ်းၵမ်ၶဝ်လႆႈၼႃႇ။ ပၵ်းပိူင် ဢမ်ႇမီးပၵ်းပိူင်မိူင်းလႂ် တီႈပဵၼ်မႃးၵုမ်းၵမ်ၶဝ်လႆႈ။ ဢၼ်တေၵုမ်းၵမ်ၶဝ်လႆႈၼၼ်ႉၵေႃႈ မီးသင်လႃႇ၊ မီးဢဵၼ်ႁႅင်းၵွင်ႈၵၢင်ႇ တေႃႇဢဵၼ်ႁႅင်းၵွင်ႈၵၢင်ႇၼႆႉ ၽႂ်ႁႅင်းယႂ်ႇၵေႃႈ မၼ်းၵုမ်းၵမ်လႆႈၵူၺ်းၼႃႇ။ မိူင်းႁဝ်းၶႃႈၼႆႉ သိုၵ်းၵူႈၸုမ်းၸုမ်းၼႆႉ ဢမ်ႇမီးပၵ်းပိူင်လႂ် မႃးၵုမ်းၵမ်ၶဝ်။ လိူဝ်သေၶဝ်ၼင်ႇၵၼ်ၼႆႉ ၶိုၼ်းၵုမ်းၵမ်ၵူၼ်းၶွင်ၶဝ် ယဝ်ႉၵေႃႈ ၶိုၼ်းၵုမ်းၵမ်ၵူၼ်းမိူင်း ၵူႈၸုမ်းၸုမ်း ၵူႈၸိူဝ်ႉၶိူဝ်း ပဵၼ်ၸိူင်ႉၼႆဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ လႆႈဝႃႈ လုၵ်ႈဢွၼ်ႇသူၼႆႉ ႁဝ်းဢဝ်မႃး မၼ်းၽိတ်းပၵ်းပိူင်ဢိူဝ်ႈၼႆ ၶဝ်ဝႃႈၶႃႈ။ ၵမ်းၼႆႉ ပေႃးၶဝ်ဢဝ်လုၵ်ႈဢွၼ်ႇႁဝ်းၵႂႃႇၼႆ ၶဝ်ၵႂႃႇယူႇတီႈလႂ်ၵေႃႈ ႁဝ်းတေလႆႈၸွမ်းၵႂႃႇၸွႆႈၶဝ်ဢႃႈ ၼႃႇ။ တွၼ်ႈတႃႇသင် မဵဝ်းလိူတ်ႈၼႂ်းဢူၵ်းႁဝ်း လိူတ်ႈႁူဝ်ၸႂ်ႁဝ်းၼၼ်ႉ ၵေႃႈတိုၼ်းတေလႆႈၸွႆႈမၼ်း တိုၼ်းတေပွႆႇၽႃႈမၼ်းလႆႈ တိုၼ်းတေပႅတ်ႈမၼ်းလႆႈ ၸုၼ်ႉမၼ်းလႆႈ။ မၼ်းယူႇၵိၼ်ၸိူင်ႉၵေႃႈ တေလႆႈၵႂႃႇႁႃမၼ်းလႆႈ၊ မၼ်းယူႇၵႆတၢၼ်ႇၼိုင်ႈၵေႃႈ တေလႆႈၵႂႃႇႁႃမၼ်းလႆႈ ၼိုင်ႈပီၼိုင်ႈပွၵ်ႈ တီႈမၼ်းၼႃႇ ပုၵ်ႉ တေလႆႈၵႂႃႇလႆႈ။ ၵေႃႈၼႆ လုၵ်ႈႁဝ်းၵေႃႈ တေလႆႈၸွႆႈလႆႈ၊ ၵူၺ်းၵႃႈ လုၵ်ႈႁဝ်းၵေႃႈ တေလႆႈၸွႆႈပိူၼ်ႈလႆႈ၊ မၼ်းၸင်ႇမႃးၸွႆႈႁဝ်းၶႃႈ ၸႂ်ႈႁႃႉ။ တီႈၼႆႈ ႁဝ်းလူဝ်ႇၵုမ်းၵမ်လႆႈ၊ တီႈၼႆႈ ႁဝ်းလူဝ်ႇၶုတ်းၶမ်းဢႃႈ၊ လုၵ်ႈႁဝ်းတေလႆႈပႂ်ႉယၢမ်းဢႃႈ ၼႃႇ။ ၼၼ်ႉၵေႃႈ တေလႆႈႁေႃႈၵႃးၼႆႉ ၼၼ်ႉလႄႈ ယူႇတီႈၼႃႈၵၢၼ်မၼ်း၊ ၼၼ်ႉၵေႃႈ တေလႆႈလၵ်ႉမႆႉၼႆႉ ၼႃႇ ပဵၼ်ၼႃႈၵၢၼ်၊ ၼၼ်ႉၵေႃႈ တေလႆႈမီးၼႃႈတီႈႁူမ်ႇလူမ်ႈၼႆႉ၊ ၼၼ်ႉၵေႃႈ မီးၼႃႈတီႈပႂ်ႉယၢမ်းၼႆႉ၊ ၼၼ်ႉၵေႃႈ မီးၼႃႈတီႈဢဝ်ပုၼ်ႈၽွၼ်း ၵႅတ်ႇၶေၵူၼ်းလူင်ၼႆႉ။ လုၵ်ႈႁဝ်းတႄႉ ႁဝ်းလဵင်ႉမၼ်းယႂ်ႇမႃး သူင်ႇၶဝ်ႈၼႂ်းတပ်ႉသိုၵ်း တင်ႈတႄႇ 8 ၶူပ်ႇၼၼ်ႉ ဢမ်ႇသူင်ႇၵႂႃႇ ပိူၼ်ႈမႃးဢဝ်ၵႂႃႇၵႃႈႁဝ်းၼႃႇ။ ပေႃးတေလႆႈၸွမ်းလဵင်ႉမၼ်း တွင်းပေႃးယႂ်ႇၼႃႇ ဢႃႇယု 8 ၶူပ်ႇဝႆႉ တေႃႇထိုင်ၶဝ်ႈၼႃႈသိုၵ်းဢႃႈၼႃႇ။ မိူဝ်ႈၶဝ်ႈၼႃႈသိုၵ်းဢႃႈၼႃႇ မၼ်းၸင်ႇမႃးၸွႆႈႁဝ်းသင်သေမဵဝ်းဢႃႈၼႃႇ။ လိူဝ်သေဝႃႈ ၵႂႃႇၸွႆႈပိူၼ်ႈ ၸွႆႈပိူၼ်ႈ ၸွႆႈပိူၼ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ငဝ်းလၢႆးမိူင်းတႆးႁဝ်း ဢၼ်ဝႃႈ မၢင်ၵေႃႉတေလၢတ်ႈဝႃႈ ႁဝ်းၼႆႉ ဢမ်ႇလူဝ်ႇမီးၵေႃႈလႆႈ၊ တႆးႁဝ်းၼႆႉ သိုၵ်းတႆးႁဝ်းၼႆႉ ဢမ်ႇလူဝ်ႇမီးၵေႃႈလႆႈၼႆ မၼ်းဢမ်ႇၸႂ်ႈၶႃႈ ၶႃႈလူဝ်ႇမီးဢႃႈ။ ၵူၺ်းၵႃႈဝႃႈ မီးၼၼ်ႉ ၽိတ်းႁႃႉ ဢမ်ႇၽိတ်းၶႃႈ ၼႃႇ။ ၵူၺ်းၵႃႈဝႃႈ မီးတပ်ႉသိုၵ်းယဝ်ႉလႄႈ ဢမ်ႇမေႃၽွမ်ႉၵၼ်၊ မီးတပ်ႉသိုၵ်းယဝ်ႉလႄႈ ဢမ်ႇႁူႉၵၢၼ်မိူင်းၼႆ တေၽိတ်းၶႃႈ ၼႃႇ။ မီးတပ်ႉသိုၵ်းၼႆႉ မၼ်းလူဝ်ႇၽွမ်ႉၵၼ်၊ မီးတပ်ႉသိုၵ်းၵေႃႈ လူဝ်ႇႁူႉၵၢၼ်မိူင်း၊ မီးတပ်ႉသိုၵ်းၵေႃႈ လူဝ်ႇႁၵ်ႉၸိူဝ်ႉၶိူဝ်းတူဝ်ၵဝ်ႇ ၼႃႇ။ တေႃႇႁႂ်ႈၵႂႃႇႁၵ်ႉပိူၼ်ႈၼၼ်ႉၵေႃႈယဝ်ႉ ၼႃႇ၊ တေႃႇႁႂ်ႈၵႂႃႇႁၵ်ႉပိူၼ်ႈၼၼ်ႉၵေႃႈ မိူၼ်ၸိူင်ႉႁဝ်းၵႂႃႇဝႃႈ ႁဝ်းၵႂႃႇဢဝ်မႃးလုၵ်ႈသိုပ်ႇႁဝ်းၼႆလႄႈၼေႃႈ၊ လုၵ်ႈသိုပ်ႇႁဝ်း ပေႃးႁဝ်းလုမ်းလႃးလီ ႁၵ်ႉလီ မၢင်ၵေႃႉၵေႃႈ ပွင်ႇၸႂ်ၵေႃႈ ႁၵ်ႉႁဝ်းၵၼ်ၵႂႃႇ။ ပေႃးဝႃႈမၢင်ၵေႃႉၼႆႉ ႁဝ်းလဵင်ႉမႃးယႂ်ႇမႃးၼႆႉ ပေႃးဝႃႈမႄႈတႄႉမၼ်း ပေႃႈတႄႉမၼ်း ၶိုၼ်းၶႂ်ႈလႆႈၶိုၼ်းၼႆ ပိူၼ်ႈၵေႃႈယႂ်ႇမႃးၼႆႉ ပေႃႈတႄႉမႄႈတႄႉၶိုၼ်းမႃး တွၼ်ႈငိုၼ်းၸၢႆႇမၼ်းၼႆႉ သိုဝ်ႉပၼ်ဢၼ်ၼၼ်ႉၼႆၼႆႉ ၵမ်းလိုၼ်းမႃးၵႂႃႇၸူး ပေႃႈတႄႉမႄႈတႄႉၶိုၼ်းၼႆႉ ၼႃႇ။ ဢၼ်ပဵၼ်ပေႃႈသိုပ်ႇမႄႈ ဢၼ်ပဵၼ်ပေႃႈတႄႉ ဢၼ်ပဵၼ်ပေႃႈသိုပ်ႇမႄႈသိုပ်ႇမၼ်းတႄႉ လဵင်ႉမႃးတင်ႈတႄႇလဵၵ်ႉဢႃႈ ၸႂ်ႈႁႃႉ။ မၼ်းတေမီးတၢင်းၽိတ်းၸႂ်ဝႃႈ ယွၼ်ႉပိူဝ်ႈသူၵႂႃႇဢဝ်ၵဝ်မႃးလႄႈ ၵဝ်လႆႈၽၢတ်ႇပေႃႈၽၢတ်ႇမႄႈတႄႉၵဝ်ဢေႃႈ ၼႆ။ ၵူၼ်းမၢင်ၵေႃႉၵေႃႈ ဢမ်ႇပေႃးမီးတၢင်းႁူႉ တေဝႃႈၸိူင်ႉၼၼ်၊ ပေႃးမီးတၢင်းႁူႉ တေဝႃႈ တွၼ်ႈၼၼ်ႉ ပေႃႈမႄႈတႄႉၵေႃႈ ယင်းဢမ်ႇႁၵ်ႉၵဝ်၊ မၼ်းႁၵ်ႉၵဝ် တၢၼ်ႇၼႆႉမေႃႈ ပေႃႈသိုပ်ႇမႄႈသိုပ်ႇၵေႃႈၼႆ မၢင်ၵေႃႉ တေပွင်ႇၸႂ်ၵေႃႈ ၸိူင်ႉၼၼ်ၵေႃႈမီးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ႁဝ်းၶႃႈမႃးတူၺ်း